မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ၶႃႈတေဢဝ်ၶေႃႈၵႂၢမ်းလၢတ်ႈ ဢိပ်ႇရႁမ်ႇ ၵူၼ်းလိုဝ်းလင်လုမ်ႈၾႃႉ ၵူၼ်းၵျႃႉ ၵူၼ်းဢွင်ႇမၢၼ် ၸဝ်ႈၼိုင်ႈ။ ပေႃးဝႃႈ ၵူၼ်းၵေႃႉလႂ်လႆႈယိၼ်းၵႂၢမ်းၶေႃႈၼႆႉ ႁဵတ်းၵၢၼ်သင်ၵေႃႈဢွင်ႇ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ႁဵတ်းၵၢၼ်သင်ၵေႃႈဢွင်ႇၵူႈမဵဝ်း ႁဵတ်းၵၢၼ်သင်ၵေႃႈပဵၼ်ၵူႈမဵဝ်း။ ၶႃႈတေဢဝ်ဢၼ်ၸမ်သူၸဝ်ႈ လၢတ်ႈၼႄသူၸဝ်ႈ။ ၶႃႈတေဢဝ်ဢၼ်ၸမ်သူၸဝ်ႈ တႅၵ်ႈၼႄသူၸဝ်ႈ။ ၵွပ်ႈပိူဝ်ႈဝႃႈ ပၢႆးဝူၼ်ႉ တိုၵ်ႉၵႅပ်ႈ တၢင်းႁၼ် တိုၵ်ႉၵႅပ်ႈ တၢင်းၵႂႃႇ တိုၵ်ႉၵႅပ်ႈ ၵၢၼ်လဵပ်ႈႁဵၼ်းတိုၵ်ႉၵေႇ ပိင်ႇၺႃႇတိုၵ်ႉဢေႇ။ ၵူၼ်းႁဝ်းၶႃႈၼႆႉ ပိူၼ်ႈလႄႇ 10 မိူင်းၶဝ်ႈ ၵဝ်ႈမိူင်းဢွၵ်ႇ ပိူၼ်ႈၸင်ႇၵွႆႈလၵ်းလႅမ်။ ပေႃးႁဝ်းၶႃႈ မိူၼ်တူဝ်ၶႃႈၼႆႉလႄႈ ပေႃးၵႂႃႇဝႃႈပိူၼ်ႈၼႆႉ ဢမ်ႇလီ။ မိူၼ်တူဝ်ၶႃႈၼႆႉ ဝၢၼ်ႈတႂ်ႈမိူင်းၼိူဝ်ၵေႃႈ ဢမ်ႇယၢမ်ႈၵႂႃႇ၊ ဝၢၼ်ႈႁွင်ႇမိူင်းၸၢၼ်းၵေႃႈ ဢမ်ႇယၢမ်ႈၵႂႃႇ၊ ယူႇတီႈၵဝ်ႇတီႈလဵဝ်။ ပေႃးပဵၼ်ၸိူင်ႉၼႆၼႆႉ တၢင်းႁူႉၼမ် တၢင်းႁၼ်ၵႂၢင်ႈၼႆႉ ပေႃးဢမ်ႇလဵပ်ႈႁဵၼ်းၼႂ်းယူႇထုပ်ႉ ဢမ်ႇၸၢင်ႈႁၼ်လႆႈၵႃႈလႂ်။ ပေႃးဢမ်ႇႁဵၼ်းတၢင်းႁူႉၼႂ်းဢွၼ်ႊလၢႆႊၵေႃႈ တၢင်းႁူႉၵေႃႈ ဢမ်ႇတူဝ်ႈတွၼ်းလႄႈ။ ပေႃးၵူၼ်းၵေႃႉၼိုင်ႈ မၢင်ၵေႃႉသမ်ႉ လႆႈယူႇၼႂ်းထိူၼ်ႇ ဢမ်ႇမီးၾႆးၾႃႉမိူၼ်ၶႃႈ၊ ဢမ်ႇမီးဢိၼ်ႇထႃႇၼႅတ်ႉႁႅင်းႁႅင်းမိူၼ်ၶႃႈ၊ တႃႇတေႁဵတ်းလႆႈၸိူင်ႉၶႃႈၵေႃႈ ႁဵတ်းဢမ်ႇလႆႈ၊ တႃႇတေဝူၼ်ႉလႆႈၸိူင်ႉၼႆၵေႃႈ ဝူၼ်ႉဢမ်ႇလႆႈ၊ တႃႇတေႁၼ် တႃႇတေယိၼ်းၵေႃႈ ဢမ်ႇလႆႈ။ ၵွပ်ႈပိူဝ်ႈဝႃႈ သထၢၼ်ထိမၼ်းဢမ်ႇပၼ်၊ ဢွင်ႈတီႈမၼ်းဢမ်ႇပၼ်။ ပိူၼ်ႈဝႃႈ ႁႅင်းၼႅတ်ႉၵေႃႈဢမ်ႇမီး၊ ၾႆးၾႃႉၵေႃႈဢမ်ႇမီး ပိူၼ်ႈဝႃႈၼၼ်။ မိူၼ်ႁဝ်းၶႃႈယူႇၼႆႉသမ်ႉ ၾႆးၾႃႉၵေႃႈတဵမ်ထူၼ်ႈ၊ ႁႅင်းၼႅတ်ႉၵေႃႈတဵမ်ထူၼ်ႈ။ ဢၼ်ႁဝ်းလူဝ်ႇၶတ်းၸႂ်ၼႆႉ ႁဝ်းလူဝ်ႇမီးႁႅင်းၸႂ် ႁႅင်းတူဝ် ႁႅင်းၵႆႉ ႁဝ်းလႆႈၶတ်းၸႂ်။ ပေႃးႁဝ်းၶတ်းၸႂ် ႁဝ်းၵေႃႈလႆႈတိၵ်းတိၵ်း။ ဢၼ်တေၶႃႈမႃးလၢတ်ႈၼႄ ၼႂ်းမိူဝ်ႈၼႆႉ တွၼ်ႈတႃႇႁႂ်ႈၽူႈထွမ်ႇငိၼ်းၶဝ်လႆႈတၢင်းႁူႉၵေႃႈ ၶေႃႈထီႉၼိုင်ႈ ၶႃႈတေဢဝ်ၶေႃႈထီႉၼိုင်ႈၵွၼ်ႇ။ သြႃႇတႆး သြႃႇတႆး ႁဵတ်းသင်လႄႈ သြႃႇတႆးၼႆႉ ၵတ်ႉၵျႃႉလႃႇ။ ႁဵတ်းသင်လႄႈ သြႃႇၼႆႉ ၵတ်ႉၵျႃႉလႃႇ။ သြႃႇတီႈမိူင်းၵိုင်ၼႆႉ ပဝ်ႇထၢၼ်ႇမီႈ ပဵၼ်ထူဝ်ႇလိၼ်ႁႂ်ႈၵိၼ်လႆႈၶႃႈ။ သြႃႇတီႈၼမ်ႉတူၵ်းလၢႆးၶႃႈၼႆႉ ပဝ်ႇဝႃႈမၢၵ်ႇၵႅင်း ပဵၼ်ၽိုင်ႈ ပဵၼ်ၽုင် ပဵၼ်ၽုင်ဝိၼ်လႆႈၶႃႈ။ သြႃႇတီႈဝၢၼ်ႈယိူင်း ဝဵင်းလႅင် ပိူၼ်ႈႁွင်ႉဝႃႈ သြႃႇၶမ်းလႅင် ပဝ်ႇမႆႇၼႃး ၵႂႃႇပၵ်းႁႂ်ႈမၢၵ်ႇသၢင်းၽေႃးၼႆႉ ယၢင်ယွႆႈတူၵ်း ယွႆႈတူၵ်း ပႃးၶၢဝ်သဵင်ႈၶႃႈလႃႈ။ ဢၼ်ၼႆႉ ပဵၼ်ဢၼ်သြႃႇဢၼ် ပျႃးလႆႈ ၼႄလႆႈ ၽႂ်ၶႂ်ႈႁၼ်ၵေႃႈ ပျႃးလႆႈၵမ်းလဵဝ် ၼႄလႆႈၵမ်းလဵဝ်။ ၽႂ်ၶႂ်ႈႁၼ်ၵပ်းတႃၵပ်းတူဝ် ၵႂႃႇတူၺ်းလႆႈၵမ်းလဵဝ် ၵႂႃႇယွၼ်းတူၺ်းလႆႈၵမ်းလဵဝ် ၵႂႃႇပၼ်ငိုၼ်းၶဝ်ၸဝ်ႈ ငိုၼ်းမၢၼ်ႈၼႆႉ 500 1000 ပျႃႉၼႄၶႃႈလူး ပိူၼ်ႈဝႃႈ သြႃႇၼႆႉ ပဵၼ်ၼႆ ပဵၼ်ၼႆ ဝႃႈၼႆ ပျႃႉၵမ်းလဵဝ် ႁဵတ်းၵမ်းလဵဝ်။ သြႃႇတီႈပၢင်လူင် ထၢမ်ၸိုဝ်ႈမဵဝ်းလဵဝ် ထၢမ်ၸိုဝ်ႈမဵဝ်းလဵဝ် ႁွင်ႉၵူၼ်းမႃးလႆႈ ႁွင်ႉမႃးမိူဝ်ႈဝႃးၵေႃႈလႆႈ ဢမ်ႇၸႂ်ႈ ႁွင်ႉမႃးမိူဝ်ႈဝၼ်းၵေႃႈလႆႈ ႁွင်ႉမႃးမိူဝ်ႈၶိုၼ်းၵေႃႈလႆႈ ထၢမ်ၸိုဝ်ႈမဵဝ်းလဵဝ် ပေႃးႁူႉၸိုဝ်ႈၵေႃႈႁွင်ႉလႆႈ။ ဢၼ်ၼႆႉၵေႃႈ ပျႃႉလႆႈၵမ်းလဵဝ် ၼႄလႆႈၵမ်းလဵဝ်။ သြႃႇၸိူဝ်းၼႆႉ မီးယူႇတႄႉ တူဝ်တႄႉၶဝ်ၵေႃႈ မီးယူႇတႄႉ ၵူၼ်းတီႈယၢမ်ႈၵႂႃႇယွၼ်းတူၺ်းၵေႃႈ မီးယူႇတႄႉ။ ႁဵတ်းသင်လႄႈ သြႃႇၵျႃႉၸိူဝ်းၼႆႉ ၶဝ်ပႆႇၵျႃႉၼႃႇ။ သြႃႇတီႈလွႆၵေႃႇ မိူင်းယၢင်းလႅင် ပီႈၼွင်ႉပဢူဝ်း မႃးယူတ်းယႃၼႆႉ ပဝ်ႇၶူၼ်ႁူဝ်ဢွၵ်ႇမႃး ပဵၼ်တူႉလုင်းဢႃႈ ပႃးတၢၼ်ႇႁူဝ်မႄႈမိုဝ်းဢႃႈ ၶူၼ်ႁူဝ်ၼႆႉ လုၵ်ႉၼႂ်းတွင်ႉဢွၵ်ႇမႃးၶိုၼ်း။ သြႃႇပၢင်လူင်ထႅင်ႈၵေႃႉၼိုင်ႈ လုၵ်ႈၵႃႉမႃးယႃ ပဵၼ်တွင်ႉၸဵပ်း ပေႃးပဝ်ႇယဝ်ႉ ပဝ်ႇၼမ်ႉၵတ်းႁႂ်ႈပၼ်ၵိၼ် ၽိူဝ်ႇၵႂႃႇၶဝ်ႈႁွင်ႈၼမ်ႉ ပဵၼ်မႆႇၼႃး ႁႂ်ႈၶီႈဢွၵ်ႇမႃးတင်းႁူးၶီႈ မႆႇၼႃးၼႆႉ လွတ်ႈဢွၵ်ႇမႃးလႄႈ သဵင်မွၵ်ႈၵလွင်းၼႃႇ လူင်းၼႂ်းထၢင်ၶီႈ ၶိုၼ်းဢဝ်မႆႉထူႇႁႂ်ႈငဵပ်ႈတူၺ်း ပဵၼ်မႆႇၼႃး မႆႇၼႃးလဵၵ်း ဢၼ်ၼႆႉၵေႃႈ မီးတႄႉ။ သြႃႇၵျႃႉၸိူဝ်းၼႆႉ မီးယူႇတႄႉ ပဵၼ်ယူႇတႄႉ တူဝ်ၶဝ်ၸဝ်ႈၵေႃႈ မီးယူႇတႄႉ။ ၵမ်းၼႆႉ ႁဵတ်းသင်လႄႈၵျႃႉၼႆၼႆႉ ဢၼ်ၼႆႉပဵၼ်တီႈမိူင်းႁဝ်းၼႃႇ ဢၼ်ၼႆႉပဵၼ်တီႈမိူင်းႁဝ်း။ ၵမ်းၼႆႉ မိူင်းၼွၵ်ႈ မိူင်းၼႃး မိူင်းဢင်းၵိတ်ႉၶဝ်ၼႆႉ ပိူၼ်ႈဝႃႈ ၵူၼ်းၵေႃႉလႂ် မီးတၢင်းမၼ်ႈၵိုမ်း တၢင်းဝူၼ်ႉ တၢင်းလၢတ်ႈ သွင်မဵဝ်းၼႆႉ ႁဵတ်းသင်ၵေႃႈ ပဵၼ်ၸိူင်ႉၼၼ်၊ လၢတ်ႈသင်ၵေႃႈ ပဵၼ်ၸိူင်ႉၼၼ်။ ပေႃးႁဝ်းဝူၼ်ႉတႃႇသေႇ ဝူၼ်ႉၼမ်ၼမ် တေႁၼ်ႁၢင်ႈၶိုၼ်ႈမႃးၶႃႈ။ ပေႃးႁဝ်းလၢတ်ႈတႃႇသေႇ လၢတ်ႈၼမ်ၼမ် ဢေႃႈ ႁဝ်းၼႆႉ မၼ်းတေတွင်းၵႂၢမ်းလၢတ်ႈႁဝ်းၶႃႈ။ ၵေႃႈ မၼ်းတေဢွင်ႇမႃး တေပဵၼ်မိူၼ်ၼင်ႇတၢင်းလၢတ်ႈ လႄႈ တေမိူၼ်ၼင်ႇတၢင်းဝူၼ်ႉ တင်းသွင်မဵဝ်း ပဵၼ်လႆႈတင်းသွင်ဢၼ်ၶႃႈ။ ဝူၼ်ႉၸိူင်ႉႁိုဝ် ပဵၼ်ၸိူင်ႉၼၼ်၊ လၢတ်ႈၸိူင်ႉႁိုဝ် ၺႃးၸိူင်ႉၼၼ်။ ဢၼ်ၼႆႉ ပေႃးမိူင်းၼွၵ်ႈၼႆႉ ပဵၼ်ႁွင်ႉၶူးဢိမ်ႇပႃႇႁမ်ႇ ဢိမ်ႇပႃႇႁမ်ႇ တႅမ်ႈဝႆႉ။ ၵေႃႈ မိူင်းပိူၼ်ႈၵေႃႈမီး မိူင်းႁဝ်းၵေႃႈမီး။ ပေႃးမႃးတူၺ်း ဢၼ်ၸမ်ၸမ်ႁဝ်းၼႃႇ၊ ပေႃးႁဝ်းမႃးတူၺ်း ဢၼ်ၸမ်ၸမ်ႁဝ်း ပေႃးႁဝ်းၵႂႃႇလၢတ်ႈဝႃႈ မိူင်းပိူၼ်ႈၼႆႉ ၶေႃႈၵႂၢမ်းၼႆႉ ပဵၼ်မႄႈလဵၵ်းဢေႃႈ၊ ၶေႃႈၵႂၢမ်းၼႆႉ ပဵၼ်ဢၼ်လိုင်းလုတ်ႇ မီးႁႅင်းဢေႃႈၼႆ ၵူၼ်းယုမ်ႇၵေႃႈ ဢမ်ႇပေႃးၶႂ်ႈမီး။ ၵမ်းၼႆႉ ပေႃးႁဝ်းလၢတ်ႈၼႄဝႃႈ သြႃႇတႆးၼႆႉ ပဵၼ်ၸိူင်ႉၼၼ်ဢေႃႈၼႆ ၵွပ်ႈသင်လႄႈပဵၼ်ၸိူင်ႉၼၼ်ၶႃႈ တေလၢတ်ႈၼႄ။ ၵွပ်ႈပိူဝ်ႈဝႃႈ သြႃႇၼႆႉ မီးတၢင်းယုမ်ႇယမ် ၵုင်ႇသြႃႇ မီးတၢင်းယုမ်ႇယမ် ၵႃႇထႃႇ လႄႈ တၢင်းဝူၼ်ႉၶဝ်ၵေႃႈဝႃႈ မၼ်းတိုၼ်းတေပဵၼ်မႃး၊ တၢင်းလၢတ်ႈၶဝ်ၵေႃႈ လၢတ်ႈသမ်ႉသမ်ႉ၊ တၢင်းဝူၼ်ႉၵေႃႈ ဢမ်ႇလႅၵ်ႈလၢႆႈ ဝူၼ်ႉၸိူင်ႉၼၼ်၊ တၢင်းလၢတ်ႈၵေႃႈ ဢမ်ႇလႅၵ်ႈလၢႆႈ လၢတ်ႈၸိူင်ႉၼၼ်။ သွင်မဵဝ်းၼႆႉ ၸွမ်းၵၼ်လႄႈ မၼ်းၸင်ႇၵွႆႈပဵၼ်မႃး ဢၼ်ဝႃႈပဝ်ႇၶီႈၽိုင်ႈ ဢၼ်ဝႃႈပဝ်ႇထၢၼ်ႇမီႈ ပဵၼ်ထူဝ်ႇလိၼ်၊ ပဝ်ႇဝႂ်မၢၵ်ႇၵႅင်း ပဵၼ်ၽိုင်ႈ၊ ပဝ်ႇလဵၵ်းမႆႉၼႃး ပၵ်းသႂ်ႇမၢၵ်ႇသၢင်းၽေႃးယၢင် ပေႃးယွႆႉ ၵူႈမဵဝ်းမဵဝ်းၼၼ်ႉ မၼ်းၶိုၼ်ႈၸွမ်းၵႂၢမ်းသွင်ၶေႃႈၼႆႉၶႃႈ။ ၵႂၢမ်းသွင်ၶေႃႈၼႆႉ ၵမ်းၼႆႉ လွၵ်းလၢႆးဢၼ်ၸႂ်ၶဝ်ၸဝ်ႈဝူၼ်ႉ တင်ႈတႄႇၶဝ်ၸဝ်ႈၵႂႃႇႁပ်ႉၶူး တင်ႈတႄႇမိူဝ်ႈဢမ်ႇပႆႇႁပ်ႉၶူးၼႆႉ ၶဝ်ၸဝ်ႈမီးတၢင်းယုမ်ႇယမ်ဝႃႈ ၵႃႇထႃႇၼႆႉ ၵတ်ႉတႄႉ၊ တဵၼ်းဢၢင်းၼႆႉ ၵတ်ႉတႄႉ၊ ယူတ်းယႃၵူၼ်းၼႆႉ ႁၢႆတႄႉ။ ပေႃးပဝ်ႇၵႃႇထႃႇၸိူင်ႉၼႆၼႆႉ တေပဵၼ်ၸိူင်ႉၼႆတႄႉ။ ၼႂ်းၸႂ်ၵူၼ်းႁဝ်းၼႆႉ မၼ်းတဵၵ်းတဵင်ၵၼ်လႆႈ၊ တဵၵ်းတဵင်ၵၼ်လႆႈ။ တေလႆႈႁဵတ်းဢိူဝ်ႈၼႆၵေႃႈ ပေႃးၸႂ်မၼ်းဢမ်ႇပႃးၼႆ မၼ်းဢမ်ႇႁဵတ်း။ ၵူၺ်းၵႃႈ ပေႃးဝႃႇသၼႃႇပႃးၼႆလႄႈ ယႃႇပေႁဵတ်းၼႆၵေႃႈ မၼ်းၵေႃႈႁဵတ်းဢႃႈ။ ပိူၼ်ႈဝႃႈ ၸေႇတၼႃႇၼႆႉ ယႃႉလႆႈ၊ ဝႃႇသၼႃႇၼႆႉ ယႃႉဢမ်ႇလႆႈ။ ၵမ်းၼႆႉ ၵူၼ်းႁဵတ်းသြႃႇၼႆႉ ႁဵတ်းသင်လႆႈယမ်ၼႆ ၵွပ်ႈပိူဝ်ႈဝႃႈ ၵႃႇထႃႇ ပုၵ်ႈလႂ်ၵေႃႈယဝ်ႉ ပေႃးဝႃႈမႃးၵျုၵ်ႈၼႆၼႆႉ တေလႆႈၵျုၵ်ႈ 37၊ 37၊ တေလႆႈၵျုၵ်ႈ 108၊ တေလႆႈၵျုၵ်ႈ 108၊ တေလႆႈၵျုၵ်ႈ 1000၊ တေလႆႈၵျုၵ်ႈ 1000၊ တေလႆႈၵျုၵ်ႈ 1000 ၵမ်းၼႆၶႃႈဢေႃႈ။ တေလႆႈႁဵတ်းၸွမ်းၶႃႈၼႆႉ။ ပေႃးႁဵတ်းၸွမ်းလႆႈ ၵႃႇထႃႇပုၵ်ႈလႂ် 37 ၵေႃႈယဝ်ႉ၊ ၵႃႇထႃႇပုၵ်ႈလႂ် 108 ၵေႃႈယဝ်ႉ၊ ၵႃႇထႃႇပုၵ်ႈလႂ် ၵျုၵ်ႈ 1000 ၵမ်းၵေႃႈ ႁဵတ်းလႆႈ ပေႃးၼႆ မၼ်းၵေႃႈပဵၼ်ၼင်ႇ ဢမႃႇဢႁေႃး ဢၼ်သြႃႇလၢတ်ႈဝႆႉၶႃႈဢေႃႈ။ လၢတ်ႈၸိူင်ႉႁိုဝ် ၺႃးၸိူင်ႉၼၼ်၊ ဝူၼ်ႉၸိူင်ႉႁိုဝ် ပဵၼ်ၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈဝႃႈသင်၊ ၵွပ်ႈပိူဝ်ႈဝႃႈ ၵႃႇထႃႇၼၼ်ႉၼႃႇ လၢတ်ႈသမ်ႉသမ်ႉ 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 37 ၵမ်း၊ 108 ၵမ်း၊ 1000 ၵမ်း ႁဵတ်းၼႆၶႃႈ။ ဢၢႆသင်ၵေႃႈယဝ်ႉ မဵဝ်းလႂ်ၵေႃႈယဝ်ႉ ပေႃးႁဝ်းလၢတ်ႈသမ်ႉသမ်ႉ လၢတ်ႈသမ်ႉသမ်ႉ ပေႃးၼႆ မၼ်းတိုၼ်းပဵၼ်မႃး မိူၼ်ၼင်ႇတၢင်းလၢတ်ႈႁဝ်း။ ဢီႈသင်ၵေႃႈယဝ်ႉ ပေႃးႁဝ်းဝူၼ်ႉသမ်ႉသမ်ႉ ဝူၼ်ႉသမ်ႉသမ်ႉ ဝူၼ်ႉယဝ်ႉဝူၼ်ႉထႅင်ႈ ဝူၼ်ႉယဝ်ႉဝူၼ်ႉထႅင်ႈ ၸႂ်ၸပ်းႁေ ဝူၼ်ႉမၼ်းယူႇတိၵ်းတိၵ်း ပေႃးၼႆ ႁၢင်ႈဢၼ်ႁဝ်းဝူၼ်ႉၼၼ်ႉ ပေႃႇမႃးၼႂ်းတႃႁဝ်း ၶဝ်ႈၵႂႃႇၼႂ်းဢွၵ်းဢေႃႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းၶႂ်ႈပဵၼ်ၵူၼ်းဢွင်ႇမၢၼ် ႁဝ်းလူဝ်ႇဝူၼ်ႉသမ်ႉသမ်ႉ လၢတ်ႈသမ်ႉသမ်ႉ ဝူၼ်ႉသမ်ႉသမ်ႉ လၢတ်ႈသမ်ႉသမ်ႉ တွင်းဝႆႉၵႂၢမ်းၶေႃႈၼႆႉၶႃႈ။ ဝူၼ်ႉၸိူင်ႉၼၼ်တႃႇသေႇ လၢတ်ႈၸိူင်ႉၼၼ်ၼမ်ၼမ် လၢတ်ႈၸိူင်ႉၼၼ်တႃႇသေႇ ႁဵတ်းၸိူင်ႉၼၼ်ၼမ်ၼမ် ႁဵတ်းၸိူင်ႉၼၼ်တႃႇသေႇ မၼ်းတိုၼ်းဢွင်ႇၶႃႈ။ ဢုပမႃႇ ဢုပမႃႇ ပိူၼ်ႈဝႃႈ ၵႂႃႇၼပ်ႉမၢၵ်ႇၵဝ်ႈပၢတ်ႈ ၵႂႃႇၼပ်ႉမၢၵ်ႇၵဝ်ႈပၢတ်ႈ ၵႂၢမ်းၼပ်ႉမၢၵ်ႇၼပ်ႉၼႆႉဝႃႈ ဢရႁံ သမ်ႇမႃႇသမ်ႇပုတ်ႉထေႃး၊ ဢရႁံ သမ်ႇမႃႇသမ်ႇပုတ်ႉထေႃး၊ ဢရႁံ သမ်ႇမႃႇသမ်ႇပုတ်ႉထေႃး ဝႃႈၵဝ်ႈပၢတ်ႈ။ ဢမ်ႇၼၼ်ၵေႃႈ ၼမေႃး ပုတ်ႉထႃႇယ သမ်ႇမႃႇ ဢရႁံ၊ ၼမေႃး ပုတ်ႉထႃႇယ သမ်ႇမႃႇ ဢရႁံ၊ ၼမေႃး ပုတ်ႉထႃႇယ သမ်ႇမႃႇ ဢရႁံ ဝႃႈယူႇၸိူင်ႉၼႆ လႆႈၵဝ်ႈပၢတ်ႈ။ ၼႆႉပိူၼ်ႈႁွင်ႉဝႃႈ ဝႃႈသမ်ႉသမ်ႉ ၼႃႇ၊ ဝႃႈသမ်ႉသမ်ႉ ဝႃႈယဝ်ႉဝႃႈထႅင်ႈ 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 ဝႃႈတိၵ်းတိၵ်း ၸိူင်ႉၼႆၶႃႈ။ မၼ်းၸင်ႇၵွႆႈဢွင်ႇ ၼႃႇ။ မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉၼႃႇ၊ မိူဝ်ႈႁဝ်းၶႃႈၵေႃႉလဵၵ်ႉ မိူဝ်ႈႁဝ်းၶႃႈပဵၼ်ပၢဝ်ႇ တိုၵ်ႉၶိုၼ်ႈၼႆႉၼႃႇ ၵႂႃႇၵၼ်ႇတေႃး ၵူၼ်းဝၢၼ်ႈၵူၼ်းထဝ်ႈၼႂ်းဝၢၼ်ႈ ႁၼ်ၵူၼ်းၽူႈႁၵ်ႉၸၢတ်ႈတႅမ်ႈဝႃႈ မိူင်းတႆးတၵ်းလႆႈလွတ်ႈလႅဝ်း ၵွၼ်းၶေႃဢမ်ႇႁၢင်ႉ၊ မိူင်းတႆးတၵ်းလႆႈလွတ်ႈလႅဝ်း ၵွၼ်းၶေႃဢမ်ႇႁၢင်ႉ၊ မိူင်းတႆးတၵ်းလႆႈလွတ်ႈလႅဝ်း ၵွၼ်းၶေႃဢမ်ႇႁၢင်ႉ။ ႁဝ်းႁၼ်ၸိူင်ႉၼၼ်ၼႃႇ၊ ႁဝ်းႁၼ်ယဝ်ႉၵေႃႈ ႁဝ်းဢဝ်ၵႂႃႇလၢတ်ႈၼႄပိူၼ်ႈၼႃႇ၊ ႁဝ်းဝႃႈ ပွင်ႇဝႃႈႁင်ဢႃႈ၊ မၼ်းပွင်ႇဝႃႈႁင်ဢႃႈ။ ႁဝ်းဢမ်ႇပႆႇႁူႉတီႈပွင်ႇၼႃႇ၊ မိူဝ်ႈပဵၼ်လုၵ်ႈဢွၼ်ႇၼႃႇ ဢမ်ႇႁူႉတီႈပွင်ႇၼႃႇ ၼႃႇ။ ဢၵျွင်းဝႃႈ ပဵၼ်ၶေႃႈၵႂၢမ်းလီ ဢၼ်ပိူၼ်ႈတိုၼ်းလၢတ်ႈၵူႈၵေႃႉၼႃႇ။ ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈ ၵူၼ်းႁဵတ်းသိုၵ်း ဢၼ်ယူႇၼႂ်းထိူၼ်ႇၼႂ်းလွႆ ၵူၼ်းႁဵတ်းၵၢၼ်ဝၢၼ်ႈၵၢၼ်မိူင်းၼႆႉ ၶဝ်လၢတ်ႈယူႇၵူႈဝၼ်းၵူႈဝၼ်း ၶေႃႈၵႂၢမ်းၶေႃႈၼႆႉ မၼ်းပဵၼ်ႁႅင်းၸႂ်ၶဝ် မၼ်းပဵၼ်ထၢတ်ႈၸႂ်ၶဝ် မၼ်းပဵၼ်ပၢႆးဝူၼ်ႉၶဝ် မၼ်းပဵၼ်တၢင်းလၢတ်ႈၶဝ်။ ၶဝ်ၵေႃႈယူႇၼႂ်းထိူၼ်ႇ တေႃႇၸူဝ်ႈဢသၢၵ်ႈ တင်ႈတႄႇၼုမ်ႇ တေႃႇထိုင်ထဝ်ႈ ႁူဝ်ႁွၵ်ႇႁူဝ်သႃး မိူၼ်ႁဝ်းၶႃႈၼႆႉ ဢမ်ႇမီးငိုၼ်းလိူၼ်ငိုၼ်းလၢဝ်ၶႃႈ။ တေႃႈတႄႉ လႆႈၵိၼ်ၶဝ်ႈ ၵိၼ်ၽၵ်း ယူႇၼႂ်းထိူၼ်ႇၼႂ်းလွႆ ယူႇလူၺ်ႈ တၢင်းယုမ်ႇယမ် ဢၼ်တီႈလၢတ်ႈဢွၵ်ႇမိူဝ်ႈၵႆႈၼၼ်ႉၶႃႈၼႃႇ၊ ဢၼ်တီႈလၢတ်ႈဢွၵ်ႇမိူဝ်ႈၵႆႈၼၼ်ႉ။ ပေႃးၼွၼ်းၵေႃႈလၢတ်ႈၸိူင်ႉၼၼ်ၼႃႇ၊ ပေႃးတိုၼ်ႇမႃးၵေႃႈလၢတ်ႈၸိူင်ႉၼၼ်ၼႃႇ၊ ပေႃးတႅမ်ႈလိၵ်ႈၵေႃႈတႅမ်ႈၸိူင်ႉၼၼ်ၼႃႇ၊ ပေႃးၵႂႃႇႁေႃးတြႃး ပၼ်သၽေႃးတြႃးၵူၼ်းဝၢၼ်ႈၵေႃႈ ဢွၼ်ၵူၼ်းဝၢၼ်ႈဝႃႈၸိူင်ႉၼၼ်ၼႃႇ။ ၼႆႉပဵၼ်ၵႃႇထႃႇ ဢၼ်ၶဝ်ၸႂ်ႉ တႃႇသေႇၼေႃႈ၊ ၸင်ႇဝႃႈၶဝ်လီဢၢမ်းၼႃႇ။ ပေႃးဝႃႈလုင်းသြႃႇပဵၼ်သြႃႇၼေႃႈ၊ လုင်းသြႃႇၼႆႉ ၼပ်ႉမၢၵ်ႇဝႃႈ ဢရႁံ ပုတ်ႉထေႃး၊ ဢရႁံ ပုတ်ႉထေႃး၊ ဢရႁံ ပုတ်ႉထေႃး ၼႆ ၵဝ်ႈပွတ်းၼႆ။ ၼမေႃး ပုတ်ႉထႃႇယ သမ်ႇမႃႇ ဢရႁံ၊ ၼမေႃး ပုတ်ႉထႃႇယ သမ်ႇမႃႇ ဢရႁံ၊ ၼမေႃး ပုတ်ႉထႃႇယ သမ်ႇမႃႇ ဢရႁံ ၼႆ ၵဝ်ႈပွတ်း။ ၼမေႃး ပုတ်ႉထႃႇယ သိတ်ႉထိမေႇ၊ ၼမေႃး ပုတ်ႉထႃႇယ သိတ်ႉထိမေႇ၊ ၼမေႃး ပုတ်ႉထႃႇယ သိတ်ႉထိမေႇ ဢၼ်ၼႆႉ ၵဝ်ႈပွတ်း။ ပေႃးႁဵတ်းၸိူင်ႉလုင်းသြႃႇၼႆႉ ၶဝ်ဝႃႈ ၶဝ်ၸဝ်ႈ ၶႅၼ်းတေၸဵဝ်းဢွင်ႇ ၸဵဝ်းမၢၼ်ၼေႃႈ။ ၶႃႈၶႂ်ႈသိုဝ်ႉမၢၵ်ႇၼပ်ႉ ၵႂႃႇပၼ်ၶဝ်ၸဝ်ႈ။ ပေႃးဝႃႈၶဝ်ၸဝ်ႈၼႆႉ ယူႇၼႂ်းသမႃႇထိလီၼႃႇ၊ ယူႇၼႂ်းထိူၼ်ႇ လူမ်းၵေႃႈလီၼႃႇ၊ တီႈယူႇၵေႃႈလီ ၵတ်းၵတ်းယဵၼ်ယဵၼ် ယူႇၼႂ်းထိူၼ်ႇၼႂ်းလွႆ ဢဝ်ၼပ်ႉမၢၵ်ႇၼပ်ႉၶႃႈ။ ဢဝ်ၼပ်ႉမၢၵ်ႇၼပ်ႉ ႁႂ်ႈလႆႈၵဝ်ႈပွတ်း၊ ဢဝ်ၼပ်ႉမၢၵ်ႇၼပ်ႉၶႃႈၼႃႇ။ ၽီၵေႃႈယိၼ်း ၵူၼ်းၵေႃႈယိၼ်း၊ ၽီၵေႃႈၵျိူၵ်ႈ ၵူၼ်းၵေႃႈၵျိူၵ်ႈ၊ ဢွၵ်းဢေႃပၢႆးဝူၼ်ႉၵေႃႈၵျိူၵ်ႈ၊ ႁႅင်းၵႂၢမ်းလၢတ်ႈၵေႃႈမီးႁႅင်း၊ ပၢႆးဝူၼ်ႉၵေႃႈၸႅင်ႈလႅင်းၼႃႇ၊ ပၢႆးဝူၼ်ႉၵေႃႈၸႅင်ႈလႅင်း။ ဢဝ်ၵႂၢမ်းဢၼ်သူဝႃႈၼၼ်ႉ ၶိုၼ်းၼပ်ႉမၢၵ်ႇၶႃႈၼႃႇ၊ ၼပ်ႉမၢၵ်ႇၵဝ်ႈပွတ်းၼႃႇ၊ ၼပ်ႉမၢၵ်ႇၵဝ်ႈပွတ်း။ ႁဵတ်းၸိူင်ႉၼၼ်ၼႃႇ၊ ဢဝ်ၵႂၢမ်းသူၸဝ်ႈ ဢၼ်သူၸဝ်ႈ ဢၼ်ၶႃႈယိၼ်းမိူဝ်ႈၶႃႈပဵၼ်လုၵ်ႈဢွၼ်ႇၼၼ်ႉၼႃႇ၊ ဢဝ်ၼပ်ႉမၢၵ်ႇ မၼ်းတေမီးလွင်ႈဢွင်ႇမၢၼ် တႄႉတႄႉဝႃႈဝႃႈၶႃႈ။ ဢမ်ႇပႃႇႁၢမ်ႈၼႆႉ လၢတ်ႈဝႃႈ ၶေႃႈၵႂၢမ်းၶေႃႈလႂ်ၵေႃႈယဝ်ႉ လၢတ်ႈသမ်ႉသမ်ႉ လၢတ်ႈသမ်ႉသမ်ႉ တေပဵၼ်ၼင်ႇတၢင်းလၢတ်ႈ။ လွင်ႈတၢင်းမဵဝ်းလႂ်ၵေႃႈယဝ်ႉ ဢၼ်ၸဝ်ႈၵဝ်ႇဝူၼ်ႉဝႃႈ တေပဵၼ်ၸိူင်ႉၼၼ် ဝူၼ်ႉသမ်ႉသမ်ႉ ဝူၼ်ႉသမ်ႉသမ်ႉ ဝူၼ်ႉတိၵ်းတိၵ်း ဝူၼ်ႉ တေႃႇထိုင်ႁဝ်းလႆႈႁၼ်ႁၢင်ႈမၼ်းပေႃႇမႃးၼႂ်းတႃႁဝ်း၊ ဢွၵ်းဢေႃႁဝ်းၵေႃႈတေတွင်းၵိုမ်းႁၢင်ႈဢၼ်ၼၼ်ႉ၊ ႁဝ်းၵေႃႈဝူၼ်ႉၸိူင်ႉၼၼ် ယဝ်ႉၵေႃႈလၢတ်ႈၸိူင်ႉၼၼ်ၼႆႉ တေပဵၼ်မႃးမိူၼ်ႁဝ်းဝူၼ်ႉ၊ တေပဵၼ်ၼင်ႇတၢင်းလၢတ်ႈႁဝ်းတႄႉတႄႉၼႃႇ။ ၼႆႉၶေႃႈထီႉၼိုင်ႈ။ ၶေႃႈထီႉသွင် ႁႂ်ႈမေႃၶွပ်ႈၶုၼ်းၼႃႇ။ ၶေႃႈထီႉသွင်ၼႆႉ ႁႂ်ႈမေႃၶွပ်ႈၶုၼ်း ၶွပ်ႈၶုၼ်းငိုၼ်း ၵူႈမူးၵူႈပႄး၊ ၶွပ်ႈၶုၼ်းငိုၼ်း ၵူႈၸွႆႉၵူႈႁဵင် ၵူႈမိုၼ်ႇၵူႈသႅၼ်ၵူႈလၢၼ်ႉ 10 လၢၼ်ႉ 100 လၢၼ်ႉ 1000 လၢၼ်ႉ 10000 လၢၼ်ႉ ၶွပ်ႈၶုၼ်း။ ငိုၼ်းၸိူဝ်းၼႆႉ ပဵၼ်ငိုၼ်းပေႃႈႁဝ်းမႄႈႁဝ်းပၼ်မႃး၊ ငိုၼ်းၸိူဝ်းၼႆႉ ပဵၼ်ငိုၼ်းပေႃႈၵႅဝ်ႈမႄႈၵႅဝ်ႈပၼ်မႃး၊ ငိုၼ်းၸိူဝ်းၼႆႉ ပဵၼ်ငိုၼ်းမႃးၼႂ်းလူမ်းၼႃႇ၊ ငိုၼ်းၼႆႉမႃးၼႂ်းလူမ်း မႃးၸူးၶႃႈႁင်းၵူၺ်း။ ၶႃႈလႆႈၸႂ်ႉ ၶႃႈၶွပ်ႈၶုၼ်း ငိုၼ်းၵူႈမဵဝ်းမဵဝ်း၊ ၶွပ်ႈၶုၼ်းငိုၼ်းတေႃႇလႃႇ၊ ၶွပ်ႈၶုၼ်းငိုၼ်းထႆး၊ ၶွပ်ႈၶုၼ်းငိုၼ်းၶႄႇ၊ ၶွပ်ႈၶုၼ်းငိုၼ်းမၢၼ်ႈ၊ ၶွပ်ႈၶုၼ်းငိုၼ်းတီႈႁဝ်းလႆႈၸႂ်ႉ ၽၢၼ်ႇမိုဝ်းႁဝ်းၵူႈမဵဝ်းမဵဝ်း။ ၶွပ်ႈၶုၼ်း ၶွပ်ႈၶုၼ်း ၶွပ်ႈၶုၼ်းၶႃႈ။ ႁႂ်ႈမေႃလၢတ်ႈၸိူင်ႉၼႆ။ ဢၼ်ၼႆႉၵေႃႈ တေႁဵတ်းႁႂ်ႈ ငိုၼ်းၼႆႉ မႃးၸူးႁဝ်းတိၵ်းတိၵ်းဢႃႉ၊ မႃးတင်းဝၼ်းတင်းဝၼ်း ဢမ်ႇၶၢတ်ႇဢမ်ႇၵိုတ်း။ ၵွပ်ႈပိူဝ်ႈႁဝ်းၶွပ်ႈၶုၼ်းၼႃႇ၊ ၵွပ်ႈပိူဝ်ႈႁဝ်းမေႃၶွပ်ႈၶုၼ်း။ ႁဝ်းမေႃလၢတ်ႈၶေႃႈၵႂၢမ်းဢၼ်ဝႃႈၶွပ်ႈၶုၼ်း။ ၶေႃႈထီႉသၢမ် ပေႃးႁဝ်းလႆႈယူႇၸမ်ၵူၼ်းၸိူင်ႉႁိုဝ် ႁဝ်းၵေႃႈတေပဵၼ်ၵူၼ်းၸိူင်ႉၼၼ်။ ပေႃးႁဝ်းလႆႈယူႇၸမ်ၵူၼ်းမီးတၢင်းႁူႉ ႁဝ်းၵေႃႈတေပဵၼ်ၵူၼ်းမီးတၢင်းႁူႉ။ ပေႃးႁဝ်းလႆႈယူႇၸမ်ၵူၼ်းပဵၼ်သထေး ႁဝ်းၵေႃႈတေပဵၼ်ၵူၼ်းပဵၼ်သထေး။ ပေႃးႁဝ်းလႆႈယူႇၸမ်ၵူၼ်းမေႃႁဵတ်းမေႃသၢင်ႈ မေႃၵႃႉမေႃၶၢႆ မေႃၶိုင်မေႃပွင် မေႃသိုဝ်ႉႁုၼ်ႉၶၢႆႁုၼ်ႉ မေႃသိုဝ်ႉမေႃၶၢႆ မေႃလႅၵ်ႈလၢႆႈၵႃႉၶၢႆ ႁဵတ်းၵၢၼ်ႁုၼ်ႉ သိုဝ်ႉႁုၼ်ႉၶၢႆႁုၼ်ႉ သိုဝ်ႉငိုၼ်းၶၢႆငိုၼ်း ႁဝ်းၵေႃႈတေပဵၼ်ၵူၼ်းၸိူင်ႉၼၼ်။ ႁဝ်းလႆႈယူႇၸမ်ၵူၼ်းၸိူင်ႉႁိုဝ် ႁဝ်းၵေႃႈတေမေႃၸိူင်ႉၼၼ် ႁဝ်းၵေႃႈတေယၢမ်ႈၸိူင်ႉၼၼ်။ ႁဝ်းလႆႈယူႇၸမ်ၵူၼ်းၸိူင်ႉႁိုဝ် ပေႃးႁိုင်မႃး ထႅင်ႈ 5 ပီ ႁဝ်းၵေႃႈတေမိူၼ်ၼင်ႇၵူၼ်းဢၼ်ႁဝ်းယူႇၸမ်ၼၼ်ႉၼႃႇ။ ဢၼ်ၼၼ်ႉၼႃႇ ၶေႃႈထီႉသၢမ်။ ၶေႃႈထီႉသီႇ ၶေႃႈထီႉသီႇ ၵူၼ်းယိင်းႁၢင်ႈလီ ၵူၼ်းၸၢႆးႁၢင်ႈလီ ဢမ်ႇၸႂ်ႈဝႃႈႁၢင်ႈလီလၢႆလၢႆ။ ၵူၼ်းၸၢႆးႁၢင်ႈလီ ၵူၼ်းယိင်းႁၢင်ႈလီၼႆႉ မၼ်းပဵၼ်ႁႅင်းထၢတ်ႈဢၼ်ၼိုင်ႈ ၼႂ်းလေႃးၵၼႆႉ။ ပေႃးၵူၼ်းၸၢႆးႁၢင်ႈလီ ၵေႃႈမိူၼ်မႄႈလဵၵ်း လုတ်ႇၸၼ်ပၢႆးၸႂ်ပိူၼ်ႈ။ ၵူၼ်းလႆႈႁူပ်ႉႁၼ် လႆႈႁၼ်လႆႈထူပ်းၼႆႉၼႃႇ သမ်ႉပေႃးၸႂ်သတ်ႉထႃႇ ပီႇတိယိၼ်းလီ ဝႃႈၸၢႆးၼႆႉႁၢင်ႈလီ။ ၵူၼ်းယိင်းႁၢင်ႈလီၵေႃႈမိူၼ်ၵၼ်။ ၵူၼ်းယိင်းႁၢင်ႈလီၼႆႉ ဢမ်ႇၸႂ်ႈဝႃႈ မၼ်းယူႇႁႄႉႁၢင်ႈလီႁင်းၵူၺ်း ဢမ်ႇၸႂ်ႈ။ မၼ်းမီးလွင်ႈတၢင်းမၼ်း။ ၵူၼ်းယိင်းႁၢင်ႈလီ ၽႂ်လႆႈႁၼ်ၵေႃႈ ပီႇတိယိၼ်းလီ လီႁၵ်ႉ သတ်ႉထႃႇ ယုမ်ႇယမ် ႁူမ်ၸူမ်းၼႂ်းၸႂ်။ သမ်ႉပေႃးဝႃႈ ဢမ်ႇလႆႈလၢတ်ႈတေႃႇၵေႃႈယဝ်ႉ တိုၼ်းဝႃႈ ၼႂ်းႁူဝ်ၸႂ်ၼႆႉ မၢၵ်ႇႁူဝ်ၸႂ်ၼႆႉ တွတ်ႇပိုၵ်းတိုၵ်း ပိုၵ်းတိုၵ်း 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 ႁႅင်းၼႂ်းႁူဝ်ၸႂ်ၼႆႉၵေႃႈ လုၵ်ႉၵႃႈလႂ်မႃး မိူဝ်ႈႁႅင်းတူဝ်ႁႅင်းၸႂ်ၼႆႉ မီးဢဵၼ်မီးႁႅင်း ပိုင်ႈပၢင် ၵီႈၶျွႆးၶျွႆးၶိုၼ်ႈမႃးၵမ်းလဵဝ်။ ၵူၼ်းၸၢႆးၼႆႉ ပေႃးလႆႈႁၼ်ၼၢင်းယိင်းႁၢင်ႈလီၼႆႉ ဢမ်ႇၸၢင်ႈလၢတ်ႈသင်ယဝ်ႉဝႃႈ ၶႅမ်ႉၼႃႇတႄႉတႄႉၼႃႇ။ ႁၼ်ငိုၼ်းၼမ် ၶမ်းၼမ် ႁၼ်ပိူၼ်ႈၵိၼ်ဢၼ်လီဢၼ်ဝၢၼ် ဢမ်ႇတိူဝ်ႉၸႂ်ၶႃႈ။ ႁၼ်သင်ၵေႃႈ ဢမ်ႇတိူဝ်ႉၸႂ်။ ၵူၺ်းၵႃႈ ၵူၼ်းၸၢႆး ပေႃးႁၼ်မႄႈယိင်းႁၢင်ႈလီၼႆႉ မိူၼ်ၾႆးသွတ်ႉႁူဝ်ၸႂ်ၶႃႈ သွတ်ႉပၵ်းၼႆလႄႈ မၼ်းသွတ်ႉၶဝ်ႈၵႂႃႇတီႈႁူဝ်ၸႂ်ၵမ်းလဵဝ်ၶႃႈ။ ႁူဝ်ၸႂ်ၼႆႉ ၽိုၵ်း ပိုၵ်းပၵ်းၼႆၵမ်းလဵဝ်။ ႁႅင်းၼႆႉၵေႃႈ လုၵ်ႉၵႃႈလႂ်မႃးႁူႉ မၢၵ်ႇတႃၸိူဝ်းၼႆႉ မူၼ်းတုမ်ႇလုမ်ႉၶိုၼ်ႈမႃးၵမ်းလဵဝ်။ ႁႅင်းတူဝ် ႁႅင်းၸႂ် ထၢတ်ႈၸႂ် ပၢႆးၸႂ် ပီႇတိယိၼ်းလီ ႁူမ်ၸူမ်းၼႃႇ လၢတ်ႈဢမ်ႇထုၵ်ႇဢႃႈ။ ဢလူဝ်း တၢင်းႁၢင်ႈလီၵူၼ်းယိင်းၼႆႉ ပေႃးၵူၼ်းၸၢႆးလႆႈႁၼ်ၼႆႉ မၼ်းပဵၼ်ထၢတ်ႈယိင်းယၢင် ထၢတ်ႈယိင်းထၢတ်ႈၸၢႆး၊ မၼ်းပဵၼ်ထၢတ်ႈၾႆးထၢတ်ႈၼမ်ႉ၊ မၼ်းပဵၼ်ထၢတ်ႈ သူမ်ၽူင်းၵၼ်ၼႃႇ ၼႃႇ။ ပေႃးၵူၼ်းယိင်းႁၢင်ႈလီၼႆႉ ၵူၼ်းၸၢႆးႁၼ်ၼႆႉ ဢလူဝ်းလူဝ်းလူဝ်း ဢမ်ႇၸၢင်ႈလၢတ်ႈၼႄဝႃႈ ဢမ်ႇၸၢင်ႈဢထိပ်ႉပၢႆးဢဝ် ဢမ်ႇၸၢင်ႈဢထိပ်ႉပဵၼ်ၼႆၵၼ်ဢဝ်ဝႃႈ ၼႃႇ။ တၢင်းႁၢင်ႈလီၼၼ်ႉ မၼ်းမီးႁႅင်းၼႆၵႃႈ မၼ်းမီးႁႅင်း ႁႅင်းဢၼ်ႁဵတ်းႁႂ်ႈတၢင်းႁၢင်ႈလီၼႆႉ သင်ပဵၼ်ၵူၼ်းယိင်းႁၢင်ႈလီၵေႃႈ ၵူၼ်းယိင်းမိူၼ်ၵၼ်ၵေႃႈ လီၸႂ်ၸွမ်းၼႃႇ။ သင်ပဵၼ်ၵူၼ်းယိင်းႁၢင်ႈလီ ၵူၼ်းၸၢႆးလႆႈႁၼ်ၵေႃႈ ပီႇတိယိၼ်းလီ ႁူမ်ၸူမ်းၼႅတ်ႈသၢၵ်ႈ လႄႈ ႁူမ်ၸူမ်းၸွမ်းၼၼ်ႉၼႃႇ သိူဝ်းၸႂ်ၼႃႇ သိူဝ်းၸႂ်ၼႃႇ။ ႁႅင်းတၢင်းႁၢင်ႈလီႁမ်ႉ ပဵၼ်ႁႅင်းၸႂ်ဢၼ်လႆႈမီး တီႈလႆႈႁူပ်ႉႁၼ်ၺႃးမႅၼ်ႈလႄႈ ၵူၼ်းႁဝ်း ဢဝ်ၸႂ်ႉတိုဝ်း ၼႂ်းၼႃႈၵၢၼ် ၵူႈၸၼ်ႉၸၼ်ႉ ၵူႈၸိူဝ်ႉၸိူဝ်ႉ ပဵၼ်လွင်ႈဢွင်ႇမၢၼ် ၼႃႈၵၢၼ် လႆႈၵူႈထၢၼ်ႈထၢၼ်ႈ ၵူႈၸၼ်ႉၸၼ်ႉ။ တၢင်းႁၢင်ႈလီၵေႃႈ ၸွႆႈလႆႈၼႃႇ၊ တၢင်းႁၢင်ႈလီၵေႃႈ ၸွႆႈလႆႈ၊ ၵူၼ်းယိင်းႁၢင်ႈလီၵေႃႈ ၸွႆႈလႆႈ၊ ၵူၼ်းၸၢႆးႁၢင်ႈလီၵေႃႈ ၸွႆႈလႆႈ။ ၵမ်းၼႆႉ မႃးထိုင်ၶေႃႈထီႉသွင် ၼိုင်ႈ သွင် သၢမ် သီႇ၊ ၶေႃႈထီႉသီႇၼေႃႈ၊ ၶေႃႈထီႉသီႇ ဢၼ်ၵဝ်လၢတ်ႈၼႆႉ ဢၼ်ၵဝ်ဝူၼ်ႉၼႆႉ မၼ်းပဵၼ်ၶိုၼ်ႈမႃးယဝ်ႉ၊ ၵဝ်ႁၼ်ၼႂ်းတႃယဝ်ႉ။ ဢၼ်ၵဝ်လၢတ်ႈယူႇၼႆႉ မၼ်းၵိူတ်ႇၶိုၼ်ႈမႃးယဝ်ႉ။ ဢၼ်ၵဝ်ဝူၼ်ႉဝႆႉၼႆႉ မၼ်းၵိူတ်ႇၶိုၼ်ႈမႃးယဝ်ႉ။ ၵဝ်ႁၼ်ယဝ်ႉ ၼႂ်းတႃၵဝ် ပဵၼ်ၼႆ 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 ၵဝ်လၢတ်ႈၼႄလႆႈၵူႈမဵဝ်း။ ဢၼ်ၵဝ်တိုၵ်ႉဝူၼ်ႉ ဢၼ်ၵဝ်တိုၵ်ႉလၢတ်ႈယူႇၼႆႉ မၼ်းၵိူတ်ႇၶိုၼ်ႈမႃးယဝ်ႉ၊ မၼ်းပဵၼ်ၶိုၼ်ႈမႃးတႄႉ ပဵၼ်ၶိုၼ်ႈမႃးတႄႉတႄႉယဝ်ႉ။ ၵဝ်ႁၼ်ႁၢင်ႈမၼ်းၼႂ်းတႃၵဝ် လၢတ်ႈလႆႈ ၶေႃႈၵႂၢမ်းၶေႃႈၼႆႉ ႁႂ်ႈလၢတ်ႈတိၵ်းတိၵ်းၼႃႇ၊ ႁႂ်ႈလၢတ်ႈတိၵ်းတိၵ်း ႁႂ်ႈဢုပ်ႇတိၵ်းတိၵ်း တေပဵၼ်မႃး မိူၼ်ၼင်ႇႁဝ်းလၢတ်ႈၼႃႇ။ ဢုပမႃႇမၼ်းမိူၼ်ဝႃႈ ၵဝ်ၼႆႉပဵၼ်ၵူၼ်းတီႈလၢပ်ႈလီတႄႉ၊ ၵဝ်ၼႆႉလၢပ်ႈလီၵူႈဝၼ်း၊ ၵဝ်ၼႆႉၼႃႇ လၢပ်ႈလီထူၼ်ႈဢႃႉ ၵူႈဝၼ်းၵူႈဝၼ်းၼႆႉ လၢပ်ႈလီ၊ ၵဝ်ၼႆႉၵုသူဝ်ႇလီ၊ ၵဝ်ၼႆႉၵၢမ်ႇလီ၊ ၵဝ်ၼႆႉလႆႈငိုၼ်းလီ၊ ၵဝ်ၼႆႉမဵတ်ႉတႃႇလီ၊ ၵဝ်ၼႆႉပဵၼ်ၵူၼ်းၵျူဝ်ႇလီ၊ ဢူဝ်ႈ ၵဝ်ၼႆႉပဵၼ်ၵူၼ်းမဵတ်ႉတႃႇလီတႄႉတႄႉ ဝႃႈၸိူင်ႉၼႆတိၵ်းတိၵ်းၼႃႇ၊ လၢတ်ႈသမ်ႉသမ်ႉ လၢတ်ႈၶိူဝ်းၶိူဝ်းယႂ်ႇယႂ်ႇ လၢတ်ႈတိၵ်းတိၵ်း ဢုပ်ႇတိၵ်းတိၵ်း။ ၶေႃႈၵႂၢမ်းၸိူင်ႉၼႆၼႆႉ တေႁဵတ်းႁႂ်ႈ ဢွၵ်းဢေႃႁဝ်းၵေႃႈ လႆႈယိၼ်းၸိူင်ႉၼၼ်၊ ႁၢင်ႈဢၼ်ၵိူတ်ႇၶိုၼ်ႈမႃး ၼႂ်းသၢႆတႃႁဝ်းၵေႃႈ လႆႈႁၼ်ၸိူင်ႉၼၼ်။ ၵူၼ်းၵေႃႉၼႆႉၵေႃႈ တေလႆႈပဵၼ်ၵူၼ်းဢွင်ႇမၢၼ် ဢမ်ႇႁၢင်ႉၶႃႈ။ ၼိုင်ႈ သွင် သၢမ် သီႇ ႁႃႈ။ ဢၼ်ၼႆႉ ၶေႃႈထီႉႁူၵ်း၊ ၶေႃႈထီႉႁူၵ်း ၶေႃႈထီႉႁူၵ်းၼႆႉဝႃႈ ပေႃးမီးၵူၼ်းၵေႃႉၼိုင်ႈ ပေႃးမီးႁေလွင်ႈလွင်ႈ ႁေမဵဝ်းမဵဝ်းလႂ်လႄႈသင်၊ ပေႃးမီးဝတ်ႉထု ၶူဝ်းၶွင်ႁေမဵဝ်းလႄႈသင် ဢွၵ်ႇၵႂႃႇၼႂ်းၸၢတ်ႈပၢၼ်ႁဝ်း၊ ဢမ်ႇၼၼ်ၵေႃႈ ပဵၼ်ၵူၼ်းၵေႃႉၼိုင်ႈ ဢွၵ်ႇၵႂႃႇၼႂ်းၸၢတ်ႈပၢၼ်ႁဝ်း၊ ဢမ်ႇၼၼ်ၵေႃႈ ပဵၼ်ဝတ်ႉထု ၶူဝ်းၶွင်ႁေမဵဝ်းၼိုင်ႈ လႆႈႁၢႆၵႂႃႇၼႂ်းၸၢတ်ႈပၢၼ်ႁဝ်း။ ႁႂ်ႈၶွပ်ႈၶုၼ်း ၸွမ်းတၢင်းလင်ႁေ ပဵၼ်ၵေႃႉႁၵ်ႉႁဝ်းလႄႈ ပၢႆႈပႅတ်ႈႁဝ်းၵေႃႈ ႁႂ်ႈၶွပ်ႈၶုၼ်း ၸွမ်းတၢင်းလင်မၼ်း။ ပဵၼ်ဝတ်ႉထု ၶူဝ်းၶွင်ႁေမဵဝ်း လႆႈႁၢႆၵႂႃႇ လႆႈသုမ်းၵႂႃႇၵေႃႈယဝ်ႉ ႁႂ်ႈၶွပ်ႈၶုၼ်း ႁႂ်ႈလႆႈမေႃၶွပ်ႈၶုၼ်း ၸွမ်းၽၢႆႇလင်ၶဝ်။ မၼ်းပွင်ႇဝႃႈ ၶဝ်တင်းႁဝ်းၼႆႉ ၼမ်ႉယၢတ်ႇမၼ်းသဵင်ႈတီႈၵၼ်ၼႃႇ၊ မၼ်းသုတ်းသဵင်ႈတီႈၵၼ်ၼႃႇ။ ယႃႇပေႁႆႈၸွမ်း၊ ယႃႇပေဝူၼ်ႉၸွမ်း၊ ယႃႇပေၸႂ်ထိုင်ၸွမ်း၊ ယႃႇပေလၢတ်ႈလွင်ႈၸႂ်ထိုင်မၼ်း၊ ယႃႇပေၶႂ်ႈၶိူဝ်းဝႃႈ မိူဝ်ႈမၼ်းမီးၼႆႉ ႁဵတ်းၼႆႁဵတ်းၼၼ်၊ ယႃႇပေလၢတ်ႈၶိူဝ်းမၼ်း။ ႁႂ်ႈၶွပ်ႈၶုၼ်းသေလႄႈ ၶတ်းၸႂ်လိုမ်းမၼ်းၵႂႃႇ။ ပေႃးၸဝ်ႈၵဝ်ႇ လိုမ်းဝႆးလႆႈၵႃႈႁိုဝ် ဢၼ်လီဢၼ်မႂ်ႇၵေႃႈ တေၶဝ်ႈမႃးတႅၼ်းတီႈလႆႈဝႆးၵႃႈၼၼ်ႉ။ ပေႃးၸဝ်ႈၵဝ်ႇမေႃထိင်းၸႂ် ဢမ်ႇလၢတ်ႈၶိူဝ်းၵေႃႉၼၼ်ႉ ဢမ်ႇလၢတ်ႈၶိူဝ်းလွင်ႈၼၼ်ႉ ဢမ်ႇၸဵပ်းဢမ်ႇၶႅၼ်ႉ ဢမ်ႇတိတ်းဢမ်ႇပႅၼ်းမၼ်းယဝ်ႉၼႆ ပေႃးၸဝ်ႈၵဝ်ႇတတ်းသိၼ်ၸႂ်လႆႈဝႆးၵႃႈႁိုဝ်ၵေႃႈ ၶွင်လီ လၢပ်ႈလီ ဢမဵဝ်းလီလီ ဢၼ်ပႂ်ႉတၢင်းၼႃႈၼၼ်ႉ တေၶဝ်ႈမႃးတႅၼ်းတီႈပၼ် ဢၼ်ၵဝ်ႇၵႂႃႇ ဢၼ်မႂ်ႇမႃး ၵျႃႉလိူဝ်ဢၼ်ၵဝ်ႇ ဢၼ်ႁၢႆႉၵႂႃႇ ဢၼ်လီမႃးတႅၼ်းၵမ်းလဵဝ်ၶႃႈ။ ဢၼ်ၼႆႉၵေႃႈ ပဵၼ်ၶေႃႈၵႂၢမ်း ၶူးဢမ်ႇဢိမ်ႇဢမ်ႇပလႃႇႁမ်ႇ လၢတ်ႈဝႆႉဝႃႈ ၵူၼ်းဢၼ်မီးၼမ်ၼႃႇ ၼႃႇ လုင်းသြႃႇမႃးႁူၵ်းၶေႃႈၼႆႉ ၵူၼ်းဢွင်ႇမၢၼ် ၼႂ်းလုမ်ႈၾႃႉၼႆႉ ႁဵတ်းၸိူင်ႉၼႆၵၼ် ၼႃႇ ႁဵတ်းၸိူင်ႉၼႆၵၼ်။ ႁဝ်းဝႃႈ ပေႃးလၢတ်ႈၸမ်ၸမ်ၵေႃႈ ပေႃးပဵၼ်ၽူဝ်မေးၵၼ် ပၢႆႈပႅတ်ႈၵၼ်ၼႆၵေႃႈ ပွင်ပၢႆႈၵေႃႈယဝ်ႉမၼ်းၼႃႇ သုတ်းတီႈဝႃႈ ၼမ်ႉယၢတ်ႇမၼ်းသဵင်ႈဢႃႉ။ ႁဝ်းၵေႃႈၶွပ်ႈၶုၼ်း ၼႃႇ တီႈလႆႈမႃးပၼ်ႁႂ်ႈၶႃႈမီးသတိ သေလႄႈဢွၵ်ႇၵႂႃႇ တၢင်းၼႃႈၼႆႉ ၶႃႈၵေႃႈတေမီးသတိလိူဝ်ၵဝ်ႇ ႁႂ်ႈၶႃႈလႆႈႁူပ်ႉၺႃးၵူၼ်းလီလိူဝ်ၵဝ်ႇ ၼႃႇ။ ၶွပ်ႈၶုၼ်းၼႃႇ တီႈပူၼ်ႉၶႃႈၵႂႃႇ တီႈၽၢတ်ႇၶႃႈၵႂႃႇၼႆႉ ၶွပ်ႈၶုၼ်းၼႃႇ ဝႃႈၸိူင်ႉၼႆ။ ပေႃးၵူၼ်းၵေႃႉလႂ်မေႃၶွပ်ႈၶုၼ်း လႄႈ ပွႆႇဝၢင်းဝႆးဝႆး ဢၼ်ႁၢႆႉၵႂႃႇ ဢၼ်လီတေမႃးတႅၼ်း ပဵၼ်ၸိူင်ႉၼႆၶႃႈ။ ၵူၺ်းၵႃႈ ၶႂ်ႈၶိုၼ်းလၢတ်ႈထႅင်ႈဝႃႈ ႁႂ်ႈမေႃလၢတ်ႈသမ်ႉသမ်ႉ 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 လၢတ်ႈတိၵ်းတိၵ်း လၢတ်ႈတိၵ်းတိၵ်း ဢၼ်ၶေႃႈၵႂၢမ်းလီၼႆႉၼႃႇ။ ၽိုၵ်းလၢတ်ႈ ၽိုၵ်းဝူၼ်ႉ ဝူၼ်ႉလွင်ႈၼၼ်ႉ ဢုပ်ႇလွင်ႈၼၼ်ႉ ဝူၼ်ႉလွင်ႈၼၼ်ႉ ဢုပ်ႇလွင်ႈၼၼ်ႉ ဢၼ်တီႈႁဝ်းၶႂ်ႈလႆႈၼၼ်ႉ တိုၼ်းပဵၼ်မႃး မိူၼ်ၼင်ႇတၢင်းဝူၼ်ႉ လႄႈ မိူၼ်ၼင်ႇတၢင်းလၢတ်ႈႁဝ်း ဢမ်ႇႁၢင်ႉၼႆၶႃႈ။ ယိၼ်းၸူမ်းၶႃႈ။ ၶွပ်ႈၶုၼ်း ၵူႈၵေႃႉၵူႈၸဝ်ႈ တီႈမႃးထွမ်ႇၼႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။